မိူင်းထႆး တေႁဵတ်းဝႂ်သီၶွင်ႇပၼ် ၵူၼ်းပၢႆႈၽေးၸွမ်းလႅၼ်လိၼ်။ မႂ်ႇသုင်ၶႃႈ တႆးထီႇဝီႇဢွၼ်ႇလၢႆး ၶၢဝ်ႇငၢဝ်းသဵင်တႆးၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထူပ်းၺႃးၵၼ် ၼႂ်းဝၼ်းထီႉ 20 လိူၼ်ထီႉ 6 ပီ 2026 တူၵ်းမႅၼ်ႈၺႃး ဝၼ်းသဝ်ၶႃႈ။ ဝၼ်းမိူဝ်ႈၼႆႉၶႃႈ မီးတင်းႁူဝ်ၶေႃႈၶၢဝ်ႇ ဢၼ်လႆႈၸိုဝ်ႈဝႃႈ မိူင်းထႆး တေႁဵတ်းဝႂ်သီၶွင်ႇပၼ် ၵူၼ်းပၢႆႈၽေးၸွမ်းလႅၼ်လိၼ် ၼႆသေ တေမႃးတေႃႇတႆႇလဝ်ႈလၢတ်ႈၶႆႈၼႄပီႈၼွင်ႉၶဝ်ၵႂႃႇၶႃႈ။ ဝၢႆးသေ လူင်ပွင်ၸိုင်ႈမိူင်းထႆး ပၼ်ၶႂၢင်ႉႁႂ်ႈၵူၼ်းၸိူဝ်းယူႇၼႂ်းပၢင်ပၢႆႈၽေးၸွမ်းလႅၼ်လိၼ် ဢွၵ်ႇမႃးႁဵတ်းၵၢၼ်ၼွၵ်ႈပိုၼ်ႉတီႈလႆႈၼၼ်ႉ ၶိုၼ်းသိုပ်ႇႁဵတ်းဢွၵ်ႇပၼ် ဝႂ်ၵပ်းတူဝ်သီၶွင်ႇၵႂႃႇၼႆယူႇယဝ်ႉ။ ၶူင်းၵၢၼ်ဢၼ်ႁဵတ်းပၼ်ဝႂ်သီၶွင်ႇၼႆႉ တင်ႈၸိုဝ်ႈဝႆႉဝႃႈ Kick Off ၼႆသေ ဝၼ်းထီႉ 17 လိူၼ်ထီႉ 6 ပီ 2026 ၼၼ်ႉ ၸဝ်ႈၼႃႈတီႈၽၢႆႇမၢႆၾၢင် လုမ်းၽၢႆႇၽွင်းငမ်းၶဝ် လူင်းပိုၼ်ႉတီႈၵႂႃႇႁဵတ်းဝႂ်သီၶွင်ႇပၼ် တီႈပၢင်ပၢႆႈၽေး ဝၢၼ်ႈထမ်ႈႁိၼ် ၸႄႈဝဵင်းသူၼ်ၽိုင်ႈ ၸႄႈတွၼ်ႈရၢတ်ႉၶျပူႇရီႇ ပွၵ်ႈဢွၼ်တၢင်းသုတ်း။ တီႈပၢင်ပၢႆႈၽေးၼၼ်ႉ မီးၵူၼ်းပၢႆႈၽေးယူႇသဝ်းဝႆႉ 4,421 ၵေႃႉသေ မိူဝ်ႈဝၼ်းထီႉ 17 ပူၼ်ႉမႃးၼၼ်ႉ လႆႈႁဵတ်းဝတ်းဝႂ်ပၼ်ယဝ်ႉတူဝ်ႈၵႂႃႇ 300 ၵေႃႉ ဝႃႈၼႆၶႃႈ။ ၼၢႆးၼရိသျႃး ၶူဝ်းသႃသီဝိလႆး ၽူႈၵွၼ်းႁွင်ႈၵၢၼ်လူင် ၽၢႆႇၽွင်းငမ်း ထၢၼ်ၽွင်းလူင်လွင်ႈၼႂ်းမိူင်း မွၵ်ႇလၢတ်ႈဝႃႈ ၵူၼ်းၸိူဝ်းဢၼ်လႆႈဝႂ်ၵပ်းတူဝ်သီၶွင်ႇၼႆႉ တေလႆႈပိုၼ်ႉထၢၼ်သုၼ်ႇလႆႈၵူၼ်း မိူၼ်ၼင်ႇ မီးသုၼ်ႇလႆႈႁဵတ်းၵၢၼ် သုၼ်ႇလႆႈပၢႆးယူႇလီ လွင်ႈပၢႆးပိင်ႇၺႃႇ လွင်ႈဢွၵ်ႇၶၢဝ်းတၢင်း လွင်ႈၽုၺ်ႇမၢႆယေးငိုၼ်း သိုဝ်ႉသိမ်းၵၢတ်ႉၾူၼ်း ၸဵမ်ၸိူဝ်းၼႆႉ ဝႃႈၼႆ။ မီးသုၼ်ႇဢွၵ်ႇၵႂႃႇႁဵတ်းၵၢၼ်လႆႈတီႈ 43 ၸႄႈတွၼ်ႈ ၼႂ်းမိူင်းထႆး။ ပေႃးလႆႈႁဵတ်းၵၢၼ် တေၸၢင်ႈပိုင်ႈဢိင်တူဝ်ၵဝ်ႇပၢႆ ဢမ်ႇၵႃး ႁႃလဵင်ႉၵူၼ်းၼႂ်းၼႃႈႁိူၼ်းလႆႈလူးၵွၼ်ႇ ဝႃႈၼႆ။ ပုၼ်ႈတႃႇမိူင်းထႆးၼႆၵေႃႈ မီးၽွၼ်းလီမိူၼ်ၼင်ႇ လႆႈႁူႉသဵၼ်ႈမၢႆႁူဝ်ၼပ်ႉၵူၼ်း လႆႈၵဵပ်းဝႆႉ ပိုၼ်းၵႅပ်ႈတူဝ်ၶဝ်သေ တေၸၢင်ႈၵုမ်းထိင်းလႆႈဝႃႈ ၶဝ်ယူႇတီႈလႂ် ၶဝ်ႁဵတ်းသင် ၵုမ်းၵမ်လႆႈငၢႆႈ ပဵၼ်ၵၢၼ်ၸွႆႈၽၢႆႇႁူမ်ႇလူမ်ႈ လွင်ႈၸိူဝ်ႉၸၢတ်ႈမိူင်းထႆးလူးၵွၼ်ႇ ဝႃႈၼႆ။ ဝႂ်သီၶွင်ႇၼႆႉ ပေႃးတဵမ် 1 ပီ တေလႆႈတေႃႇဢႃႇယု။ ၵူၼ်းဢၼ်မီးၸိုဝ်ႈယူႇဝႆႉၼႂ်းပၢင်ပၢႆႈၽေးၼႆႉ တေႁဵတ်းပၼ်ၵူႈၵေႃႉ ၶၢတ်ႈလၢမ်းဝႃႈ တေဢၢၼ်းယဝ်ႉၽၢႆႇၼႂ်း 3 ထိုင် 4 လိူၼ်။ လွင်ႈႁဵတ်းဝႂ်သီၶွင်ႇၼႆႉ လႆႈတၢင်းၵမ်ႉထႅမ်တီႈ မုၵ်ႉၸုမ်းၸွႆႈထႅမ်ၵူၼ်းပၢႆႈၽေးလုမ်ႈၾႃႉ UNHCR ၼႆယဝ်ႉ။ တီႈၸွမ်းလႅၼ်လိၼ်ထႆး သီႇၸႄႈတွၼ်ႈ မိူၼ်ၸိူင်ႉၼင်ႇ မႄႈႁွင်ႈသွၼ်၊ တၢၵ်ႇ၊ ရၢတ်ႉၶျပူႇရီႇ၊ ၵၢၼ်ႇၸၼပူႇရီႇ ၸိူဝ်းၼႆႉ မီးပၢင်ပၢႆႈၽေး ၵဝ်ႈတီႈ ႁူဝ်ၼပ်ႉၵူၼ်းပၢႆႈၽေး မီးၵႂႃႇ 77,313 ၵေႃႉ။ ၸိူဝ်းၶဝ်ၼၼ်ႉ တႄႇပၢႆႈၶဝ်ႈမႃး ၸဵမ်မိူဝ်ႈပီ 1984 ၼီႈၼၼ်ႉ ယွၼ်ႉပိူဝ်ႈပၢင်တိုၵ်းၼႂ်းမိူင်းမၢၼ်ႈ ဝႃႈၼႆ။ တီႈတႄႉမၼ်း မိူင်းထႆးၼႆႉ ဢမ်ႇလႆႈလူင်းလၢႆးမိုဝ်းဝႆႉတီႈ ၸုမ်းမိူင်းလုမ်ႈၾႃႉ UN တႃႇတေႁပ်ႉၸွႆႈထႅမ်ၵူၼ်းပၢႆႈၽေး။ ၵူၺ်းၵႃႈ ယွၼ်ႉလူၺ်ႈလွင်ႈပွင်ႇၸႂ်ဢီးလူၼိူဝ်ၵူၼ်းထူပ်းၽေးသေ ပၼ်ၶဝ်ယူႇဝႆႉၸွမ်းလႅၼ်လိၼ်ၸူဝ်ႈၶၢဝ်းၵူၺ်း။ မိူဝ်ႈဢွၼ်တၢင်း မီးၸုမ်းၸွႆႈၵူၼ်းထူပ်းၽေးမိူင်းလုမ်ႈၾႃႉ UNHCR ၶဝ်ၵမ်ႉထႅမ်လွင်ႈၶဝ်ႈၼမ်ႉတၢင်းၵိၼ်ယူႇ။ ၵူၺ်းၵႃႈ တႄႇမိူဝ်ႈလိူၼ်ထူၼ်ႈ 7 ပီ 2025 ပီၵၢႆပူၼ်ႉမႃးၼႆႉ ၵိုတ်းယိုတ်းလွင်ႈၸွႆႈထႅမ်ပႅတ်ႈလႄႈ တႃႇၶဝ်တေႁႃလဵင်ႉတွင်ႉႁင်းၵူၺ်းလႆႈ။ ၽၢႆႇၼိုင်ႈၵေႃႈ မိူင်းထႆးလူဝ်ႇၵူၼ်းႁဵတ်းၵၢၼ်ထႅင်ႈတင်းၼမ်လႄႈ လူင်ပွင်ၸိုင်ႈထႆး ၸင်ႇပၼ်ၶႂၢင်ႉႁႂ်ႈၸိူဝ်းၶဝ်ဢွၵ်ႇၵႂႃႇႁဵတ်းၵၢၼ်ၽၢႆႇၼွၵ်ႈပၢင်ပၢႆႈၽေးၼၼ်ႉပႃးၼႆယဝ်ႉ။ ၶႃႈႁဝ်းၸၢႆးဢွၼ်ႇ ၶိူဝ်းလႅင်း ဢၢၼ်ႇၶၢဝ်ႇၶႃႈ။